မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ။ မႃးၽူပ်ႉမႃးၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈ ၸၢႆးၼုမ်ႇၼႃႇၼေႃႈ တေမီးၶၢဝ်ႇ ပွတ်းတွၼ်ႈတွၼ်ႈၼိုင်ႈၼႃႇၼေႃႈ တေမႃးဢၢၼ်ႇၼႄ ပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၼႃႇၼေႃႈ။ ဢေႃႈၶႃႈ ၵွၼ်ႇတင်းသုတ်းၼႆႉၵေႃႈ ယွၼ်းႁႂ်ႈပီႈၼွင်ႉတႆးၶႃႈ မႃးၵူတ်းတိတ်းတၢမ်းၼႃႇၼေႃႈ ပၼ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉၵေႃႈ ၵူတ်း သပ်ႉသၶရၢႆႉ ဝႆႉပၼ်ပႃးၼႃႇၼေႃႈ ၵူတ်းၵလိင်ႇၼႃႇၼေႃႈ။ ဢေႃႈၶႃႈ ၼင်ႇႁိုဝ်ပေႃးတေၶိုတ်းတၼ်း ၶၢဝ်ႇဢၼ်ၶႃႈ ၸၢႆးၼုမ်ႇ လူင်းၼႃႇၼေႃႈ ၵူႈဝၼ်းၼႃႇၼေႃႈ ၼင်ႇႁိုဝ်ပေႃးတေလႆႈတူၺ်းၶၢဝ်ႇ ဢွၼ်တၢင်းပိူၼ်ႈလႄႈ ဢွၼ်တၢင်းသုတ်းၼႃႇၼေႃႈ ၵေႃႈၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းသပ်ႉသၶရၢႆႉ ၵူတ်းၵလိင်ႇဝႆႉပၼ်ပႃးၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇၼႃႇၼေႃႈ တေမီးၶၢဝ်ႇ ၶေႃႈထီႉၼိုင်ႈၼႃႇၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းမိူင်းတၢင် ထုၵ်ႇယိုဝ်းတၢႆထႅင်ႈၵေႃႉၼိုင်ႈၼႃႇၼေႃႈ။ ဢေႃႈၶႃႈ မိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 6 2020 ၶႃႈ လိူၼ် 7 လွင်ႈ 1 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းဝၢႆးဝၼ်းၼၼ်ႉၼႃႇၼေႃႈ ၵူၼ်းမိူင်းတၢင်ၵေႃႉၼိုင်ႈ ထုၵ်ႇယိုဝ်းတၢႆ တီႈၼႂ်းသူၼ်ၶဝ်ႈၵၢပ်ႇ ဝၢၼ်ႈၸၢၼ်း ဢိူင်ႇမိူင်းတၢင် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ တေႃႇထိုင်ယၢမ်းလဵဝ် ဢမ်ႇပႆႇႁူႉဝႃႈ ပဵၼ်ၵေႃႉလႂ်ၸုမ်းလႂ် ဢဝ်ၵွင်ႈသေမႃးယိုဝ်း ထိုင်တီႈလႆႈလူႉသဵင်ႈတၢႆ ထင်တီႈၼႆယဝ်ႉၼႃႇၼေႃႈ။ ၵေႃႉဢၼ်ထုၵ်ႇယိုဝ်းတၢႆၼၼ်ႉၼႃႇ ၸိုဝ်ႈႁွင်ႉ လုင်းၵေႃးသူၺ်ႇၼႃႇၼေႃႈ။ လုင်းၵေႃးသူၺ်ႇဝုၼ်ႇၼႃႇၼေႃႈ ဢႃႇယု 50 ပီၼႃႇၼေႃႈ ပဵၼ်ၽူႈယႂ်ႇၵူၼ်းလူင် ဢိူင်ႇမိူင်းတၢင်ၼႆယဝ်ႉၼႃႇၼေႃႈ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈလၢတ်ႈၼၼ်ႉၼႃႇ ၵမ်ႈၽွင်ႈၵေႃႈဝႃႈ ၵူၼ်းႁၢႆႉမႃးၵၼ်သွင်ၵေႃႉၼႃႇၼေႃႈ ၵမ်ႈၽွင်ႈၵေႃႈဝႃႈ မႃးၵၼ်သၢမ်ၵေႃႉၼႃႇၼေႃႈ ဢမ်ႇႁူႉဝႃႈ မႃးလၢႆၵေႃႉတႄႉၼႃႇၼေႃႈ။ ၵေႃႈ ၸိူဝ်းၶဝ်တင်းမူတ်း လၢတ်ႈၵႂၢမ်းတႆးတေႃႇၵၼ်ၵူၺ်း ဝႃႈၼႆၼႃႇၼေႃႈ။ မိူဝ်ႈပူၼ်ႉမႃး ဝၼ်းထီႉ 3 2019 ပူၼ်ႉမႃးၼၼ်ႉၵေႃႈၼႃႇၼေႃႈ လုင်းႁဵင် မိူင်းတၢင် ထုၵ်ႇယိုဝ်းတၢႆ တီႈလၢၼ်ႉၶဝ်ႈၽၵ်း ၼႂ်းၸႄႈဝဵင်းၵျွၵ်ႉမႄး မိူၼ်ၵၼ်ၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈၼႃႇၼေႃႈ တီႈၼႂ်းဢိူင်ႇမိူင်းတၢင် ၸႄႈဝဵင်းၵျွၵ်ႉမႄးၼႃႇၼေႃႈ ၵေႃႈ မိူဝ်ႈပီ 2019 ၼၼ်ႉၵေႃႈ ပူႇၵၢင်ႉပူႇႁဵင်ၼႃႇၼေႃႈ ၸၢဝ်းၵႂႃႇၸိူဝ်းၼႆႉၼႃႇၼေႃႈ ၵေႃႈလႆႈထုၵ်ႇ ၵူၼ်းႁၢႆႉၼႃႇၼေႃႈ ဢမ်ႇႁူႉမူႇလႄႈ ဢမ်ႇႁူႉၸုမ်းၼႃႇၼေႃႈ ၶဝ်ႈမႃးဢဝ်ၵွင်ႈၵၢင်ႇ ပိုတ်းယိုဝ်းတၢႆၼႃႇ ၼႂ်းလၢၼ်ႉၶၢႆၶဝ်ႈၽၵ်းၼႃႇၼေႃႈ ၸိုဝ်ႈႁွင်ႉဝႃႈ လၢၼ်ႉၼမ်ႉၶူင်းၼႃႇၼေႃႈ။ ဢၼ်ၼၼ်ႉပဵၼ်မိူဝ်ႈပီ 2019 ၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈမႃးပီ 2020 ၼႃႇၼေႃႈ ၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ တီႈယူႇဝႆႉၼႂ်းဢိူင်ႇမိူင်းတၢင်ၼႃႇၼေႃႈ ၸႄႈတွၼ်ႈၵျွၵ်ႉမႄးၼႃႇၼေႃႈ ၵေႃႈလႆႈထုၵ်ႇၵူၼ်းႁၢႆႉၼႃႇၼေႃႈ ဢဝ်ၵွင်ႈမႃးယိုဝ်းတၢႆၵႂႃႇထင်တီႈ ၼႂ်းသူၼ်ၶဝ်ႈၵၢပ်ႇၼႃႇၼေႃႈ။ ဢေႃႈၶႃႈ ဝူၼ်ႉဝႃႈ ၵူၼ်းတီႈထုၵ်ႇၺႃးယိုဝ်းတၢႆၼႆႉၼေႃႈ ၸိုဝ်ႈႁွင်ႉ လုင်းၵေႃးသူၺ်ႇၼႃႇၼေႃႈ တေၵႂႃႇတူၺ်းသူၼ် ၵႂႃႇတူၺ်းသူၼ်ၶဝ်ၶႄႇၼႃႇၼေႃႈ ဝူၼ်ႉဝႃႈ ၵူၼ်းႁၢႆႉတေလၵ်ႉလွမ်ၸွမ်းမႃးႁိုဝ်ၼႃႇၼေႃႈ ဢမ်ႇၼၼ် ၵူၼ်းႁၢႆႉတေမႃး ၵႂႃႇၵႂႃႇမႃးမႃး ထူပ်းႁၼ်ႁိုဝ်ၵေႃႈ ဢမ်ႇႁူႉလႆႈၶႃႈ။ ဢမ်ႇႁူႉဝႃႈပဵၼ်မူႇလႂ်ၸုမ်းလႂ်ၼႃႇၼေႃႈ ပဵၼ်ၽူႈလႂ်ၼႃႇၼေႃႈ ဢၼ်ၼႆႉၵေႃႈ ႁႃႉ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇႁူႉတူဝ်ၵူၼ်းႁၢႆႉလႄႈ ဢမ်ႇပႆႇတီႉၺွပ်းလႆႈၼႃႇၼေႃႈ။ တေပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁိုဝ်ၼႃႇၼေႃႈ ဢမ်ႇၼၼ်ၵေႃႈ ပဵၼ်ၵူၼ်းႁၢႆႉၵူၼ်းၸူၼ်ႁိုဝ်ၼႆ ဢၼ်ၼႆႉၵေႃႈ လီလႆႈဝူၼ်ႉတႄႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ။ ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ။ ၵႂႃႇလႂ်မႃးလႂ်ၼႆႉၵေႃႈ ဝႆႉသတိၵၼ်ၼမ်ၼမ်ၶႃႈ။ ႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ။ ယဝ်ႉၵေႃႈ ယႃႇပေၵႂႃႇၵေႃႉလဵဝ်ၶႃႈ။ သင်ဝႃႈၶႃႈ ၵႂႃႇၵႆၼႆႉၼေႃႈ လူဝ်ႇလႆႈမီးၵေႃႉမီးသေ သွင်ၵေႃႉသၢမ်ၵေႃႉၵေႃႈလီၶႃႈ။ ၵွပ်ႈဝႃႈ ႁဝ်းၶႃႈ ဢမ်ႇႁူႉလႆႈၼႆႉၼေႃႈ ၵူၼ်းႁၢႆႉတေမႃးမိူဝ်ႈလႂ် တေမႃးတၢင်းလႂ်ၼႆႉၼေႃႈ ၵွပ်ႈဝႃႈ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ ထုၵ်ႇၺႃးပိူၼ်ႈၶႃႈ ပိူၼ်ႈႁႅမ်ၼႆႉၼေႃႈ ယူႇၵူႈမိုဝ်ႉ ယဝ်ႉၵေႃႈ ၵူႈဝၼ်းၶႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈလူႉႁၢႆတၢႆၵႂႃႇ ယွၼ်ႉ ၵူၼ်းဢမ်ႇႁူႉမူႇ ဢမ်ႇႁူႉၸုမ်းၼႆႉၼေႃႈ မႃးၶႃႈမႃးယိုဝ်း မႃးႁႅမ်တၢႆၼႆႉၵေႃႈ ၼမ်တႄႉတႄႉၶႃႈ။ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ ၼမ်တႄႉတႄႉၼႆႉ ပီႈၼွင်ႉတႆးၶႃႈ လႆႈထုၵ်ႇပိူၼ်ႈၶႃႈ ပိူၼ်ႈႁႅမ်တၢႆၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီမွင်ၸႂ်ၸွမ်းတႄႉၼႆႉၼေႃႈ။ ဢေႃႈၶႃႈ တႄႇဝႃႈမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈၵမ်းလိုၼ်းသုတ်းၼႆႉၼေႃႈ ၵေႃႈ ပီႈၼွင်ႉတႆးၶႃႈ သင်ဝႃႈထုၵ်ႇၸႂ်ၼႆႉၼေႃႈ ၶလိပ်ႉဝီႇတီႇဢူဝ်ႇၶႃႈ ၸဝ်ႈယွတ်ႈၼုမ်ႇၼႆႉၼေႃႈ ၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းသပ်ႉသၶရၢႆႉဝႆႉပၼ်ပႃးၼႆႉၼေႃႈ ၵူတ်းၵလိင်ႇၼႆႉၼေႃႈ ၼင်ႇပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇမႂ်ႇမႂ်ႇၼႆႉၼေႃႈ တီႈဢၼ်လူင်းၵူႈဝၼ်းၵူႈဝၼ်း ပီႈၼွင်ႉတႆးၶႃႈ တေလႆႈတူၺ်းၶၢဝ်ႇၶႃႈ ၸဝ်ႈယွတ်ႈၼုမ်ႇ တီႈဢၼ်လူင်းၼႂ်းၶျွင်ႈယူႇထုပ်ႉ ဢွၼ်တၢင်းပိူၼ်ႈလႄႈ ဢွၼ်တၢင်းသုတ်းၼႆႉၼေႃႈ ၶႃႈတေဢမ်ႇလႆႈတူၵ်းလိုၼ်းၶၢဝ်ႇၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။